ၶႃႈ သႅင်လႃႇၼူၼ်းၶႃႈ။ ၵမ်းၼႆႉတႄႉ တေမႃးသွၼ်ပၼ် တူဝ်ၽႅတ်ႉသဵင်လင် မ ၽႅတ်ႉ တူဝ်ထီႉၵဝ်ႈၶႃႈၼေႃႈ။ တူဝ်ထီႉၵဝ်ႈၼႆႉပဵၼ် ဢ တိုတ်းတၢင်ႇ မ ၽႅတ်ႉ ဢိုမ်ၶႃႈ။ ပဵၼ် ဢ တိုတ်း ယဝ်ႉၵေႃႈ တၢင်ႇ မႃးလေႃး မ ပဵၼ်မႃး ဢ တိုတ်းတၢင်ႇ မ ၽႅတ်ႉ ဢိုမ်ၶႃႈ။ မႃးလေႃးပႃးတူၼ်းသဵင်ႁဝ်းၶႃႈ။ ဢ တိုတ်းတၢင်ႇ မ ၽႅတ်ႉ ဢိုမ်၊ ဢ တိုတ်းတၢင်ႇ မ ၽႅတ်ႉ ယၵ်း ဢိုမ်ႇ၊ ဢ တိုတ်းတၢင်ႇ မ ၽႅတ်ႉ ယၵ်းၸမ်ႈ ဢိုမ်ႈ၊ ဢ တိုတ်းတၢင်ႇ မ ၽႅတ်ႉ ၸမ်ႈၼႃႈ ဢိုမ်း၊ ဢ တိုတ်းတၢင်ႇ မ ၽႅတ်ႉ ၸမ်ႈတႂ်ႈ ဢိုမ်ႉ၊ ဢ တိုတ်းတၢင်ႇ မ ၽႅတ်ႉ ယၵ်းၶိုၼ်ႈ ဢိုမ်ႊ။ ဢိုမ် ဢိုမ်ႇ ဢိုမ်ႈ ဢိုမ်း ဢိုမ်ႉ ဢိုမ်။ တ တိုတ်းတၢင်ႇ မ ၽႅတ်ႉ တိုမ်၊ လ တိုတ်းတၢင်ႇ မ ၽႅတ်ႉ ယၵ်း လိုမ်ႇ၊ ၵ တိုတ်းတၢင်ႇ မ ၽႅတ်ႉ ယၵ်းၸမ်ႈ ၵိုမ်ႈ၊ ၸ တိုတ်းတၢင်ႇ မ ၽႅတ်ႉ ၸမ်ႈၼႃႈ ၸိုမ်း၊ ၶ တိုတ်းတၢင်ႇ မ ၽႅတ်ႉ ၸမ်ႈတႂ်ႈ ၶိုမ်ႉ၊ လ တိုတ်းတၢင်ႇ မ ၽႅတ်ႉ ယၵ်းၶိုၼ်ႈ လိုမ်ႊ။ တိုမ် လိုမ်ႇ ၵိုမ်ႈ ၸိုမ်း ၶိုမ်ႉ လိုမ်ႊ။ တူဝ်လေႃးၼႆႉပဵၼ် ဢ တိုတ်းတၢင်ႇ မ ၽႅတ်ႉ ဢိုမ်၊ တ တိုတ်းတၢင်ႇ မ ၽႅတ်ႉ ၸမ်ႈၼႃႈ တိုမ်း၊ ဢိုမ်တိုမ်း။ ၵ တိုတ်းတၢင်ႇ မ ၽႅတ်ႉ ၸမ်ႈၼႃႈ ၵိုမ်း၊ ၵ တိုတ်းတၢင်ႇ မ ၽႅတ်ႉ ၸမ်ႈၼႃႈ ၵိုမ်ႈ၊ ၵိုမ်း ၵိုမ်း။ ဢိုမ်တိုမ်းၼႆႉတႄႉ ပဵၼ်ႁဝ်းၶႃႈၸႂ်ႉတီႈႁဝ်းၶႃႈ မိူၼ်ၼင်ႇဝႃႈ ႁူဝ်ႁဝ်းၼႆႉ မၼ်းပၢင်ႇသႂ် ယဝ်ႉၵေႃႈ ႁဝ်းယူႇၸိူင်ႉႁိုဝ်ၵေႃႈ မၼ်းပျေႃႇၶႃႈၼေႃႈ။ မိူၼ်ၼင်ႇဝႃႈ တေဝႃႈၸိူင်ႉႁိုဝ်ၼႆ လၢမ်းၵီႈ ၸႂ်ဢမ်ႇသိူဝ်း ၸိူင်ႉၼၼ် မၼ်းယူႇႁဵတ်းႁိုဝ်ၵေႃႈ မၼ်းယူႇ ၸႂ်ၼႆႉ ဢမ်ႇပၢင်ႇလႆႈၶႃႈၼေႃႈ၊ မၼ်းဢိုမ်တိုမ်းဝႆႉၸိူင်ႉၼၼ်ၼႆ တိုဝ်းဢၼ်ၼႆႉၶႃႈ။ မႂ်ႇသုင်ၶႃႈ၊ ပႂ်ႉမုင်ႈမွင်းထႅင်ႈ တူဝ်လိုၼ်းသုတ်းသေၵမ်းၶႃႈ။